ဢေႃႈၶႃႈ မႂ်ႇသုင်တႆးၵေႃႉတႆးသေၶဝ်တင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလၢတ်ႈၶႆႈၼႄလွင်ႈမိူင်းဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ။ တၢင်းၵႂၢင်ႈၽႅၼ်ႇလိၼ် 5,070,606 ၵီႇလူဝ်ႇမီႇတႃႇၼႆၶႃႈၼေႃႈ။ မိူင်းလူင်ၸႃႇၵႃႇတႃႇၼႆၶႃႈၼေႃႈ။ ဝၼ်းၸိူဝ်ႉၸၢတ်ႈ 17.07 ဢေႃးၵၢတ်ႉၼႆၶႃႈၼေႃႈ။ ႁူဝ်ၼပ်ႉၵူၼ်း 265,015,300 ၵေႃႉ ၼပ်ႉဝႆႉမိူဝ်ႈပီ 2019 ၼႆၶႃႈၼေႃႈ။ ၽႃႇသႃႇၵႂၢမ်းၸႂ်ႉၼႂ်းလုမ်း ၽႃႇသႃႇဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ။ တူင်ႉတၵ်ႉမႂ်ႇသုင် သူဝ်ႇလႃႇမတ်ႉသႅင်ႇၼႆၶႃႈၼေႃႈ။ သိုဝ်ႉၵုၼ်ႇတီႈမိူင်းၸႃႇပၢၼ်ႇ သိင်ႇၵႃႇပူဝ်ႇ ၶႄႇ ဢမေႇရိၵႃႇၼႆၶႃႈၼေႃႈ။ ၶၢႆၵုၼ်ႇဢွၵ်ႇပၼ်မိူင်းၸႃႇပၢၼ်ႇ ဢမေႇရိၵႃႇ ၶႄႇ ယူးရူပ်ႉ သိင်ႇၵႃႇပူဝ်ႇၼႆၶႃႈၼေႃႈ။ သႃႇသၼႃႇဢိတ်ႉသလၢမ်း 87.2%၊ ၶရိတ်ႉသတၢၼ်ႇ 7.0%၊ ပုတ်ႉထ 0.7% ၼႆၶႃႈၼေႃႈ။ မွၵ်ႇၵိုၵ်းမိူင်းဢၼ်ၼႆႉၶႃႈ ဢမ်ႇႁေႃးၶႃႈၼေႃႈ ၵူဝ်ဢၢၼ်ႇၽိတ်းၼႆၶႃႈၼေႃႈ။ ၶိူဝ်းငိုၼ်း ရူႇပီႇယႃႇၼႆၶႃႈၼေႃႈ။ ပိူင်သၢႆလူတ်ႉ သၢႆႉမိုဝ်းၼႆၶႃႈၼေႃႈ။ ၵေႃႈလွင်ႈတင်းသဵင်ႈတင်းမူတ်းၵေႃႈ ပဵၼ်လွင်ႈမိူင်းဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ။ သင်ဝႃႈမီးတီႈၽိတ်းတီႈပိူင်ႈၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ၵေႃႈႁဵၼ်းႁူႉၵၼ်ၼႆၶႃႈၼေႃႈ။ ၵေႃႈမႂ်ႇသုင်တင်းသဵင်ႈၶႃႈ။